မွင်းသေမဵဝ်းမဵဝ်း မွင်းသေၵေႃႉၵေႃႉ မွင်းႁႂ်ႈပေႃးလႆႈသေဢၼ်ဢၼ်။ မွင်းတၵႃႈမွင်း မွင်းတႄႉမွင်းဝႃႈ ၼႂ်းၸႂ်ႁဝ်းၼႃႇ မိူဝ်ႈယၢမ်းၸႂ်မွင်းယူႇၼၼ်ႉၼႃႇ မၼ်းၵေႃႈတုၵ်ႉၶၸႂ်တႄႉတႄႉၼႃႇ။ ႁဝ်းမွင်းသေၵေႃႉၵေႃႉၼၼ်ႉ ႁဝ်းသမ်ႉဢမ်ႇလႆႈႁၼ်ၼႃႇ မၼ်းတုၵ်ႉၶၸႂ်တႄႉတႄႉ။ မိူဝ်ႈၵႃႈၽဝ်ပူၼ်ႉၼၼ်ႉ ၽၢႆႇလင်မႃး ပေႃးဝႃႈႁဝ်းမႃးၼင်ႈႁဵတ်းၵၢၼ်တြႃးၼႆလႄႈ သင်မၢင်ပွၵ်ႈၵေႃႈ ၸႂ်မွင်းၼႆႉ ယင်းပေႃႇမႃးလူး။ မွင်းသေမဵဝ်းမဵဝ်းၼၼ်ႉ ပေႃးမွင်း ၸႂ်မွင်းသေမဵဝ်းမဵဝ်း ပေႃႇမႃးၵေႃႈ ပဵၼ်သေ လူႉသေ ၺၢၼ်ႇၵေႃႈ ႁူႉၸွမ်းမၼ်း။ ၵႃႈၽဝ်ပူၼ်ႉၼၼ်ႉ ၽၢႆႇလင်မႃး ႁဝ်းယူႇတီႈႁေႃတီႈႁိူၼ်းၸိူဝ်းၼႆႉ လွင်ႈဝႃႈၸႂ်မွင်း ဢၼ်ဝႃႈၼၼ်ႉၵေႃႈ ယၢမ်ႈပေႃႇတီႈၼႂ်းၸႂ်ၽႂ်မၼ်းမႃး ၵူႈၵေႃႉၽႂ်မၼ်းယူႇလူး။ ဢၼႃႇၵတ်ႉတၢင်းၼႃႈၼႆႉ ပေႃးမၼ်းၸႂ်မွင်းၼၼ်ႉ ပေႃႇမႃးၼႆၵေႃႈ ဢေႃႈ ၸႂ်ၵဝ်ၼႆႉ မွင်းသေၵေႃႉၵေႃႉလူင်ၼႆ ၵေႃႈတူၺ်းၸွမ်းတီႈၸႂ် မၼ်းၵေႃႈပဵၼ်သေ လူႉသေ။ မၢင်ပွၵ်ႈ ၸႂ်ပိတ်းၸႂ်ပွတ်း ပေႃႇမႃးၼႆၵေႃႈ ပဵၼ်သေ လူႉသေ ၺၢၼ်ႇၵေႃႈ ႁူႉၸွမ်းမၼ်း။ ၸိူဝ်းၼႆႉပဵၼ်တြႃးမူတ်းဢႃႈၼႆႉ။ ဢွၼ်တၢင်းၼၼ်ႉ ၸဝ်ႈဢမ်ႇႁူႉဝႃႈ မၼ်းတေပဵၼ်တြႃးၼႆ။ မိူဝ်ႈပႆႇပႃးပွင်ႇၸႂ်တြႃးၼၼ်ႉ ႁႃတြႃးၶိုၼ်းၺႃးၼႂ်းတူဝ်ၸဝ်ႈၵဝ်ႇ ဢၼ်ဝႃႈၼၼ်ႉ။ ဢေႃႈ မိူဝ်ႈပွင်ႇၸႂ်မႃးၼႆႉ ႁႃတြႃးၶိုၼ်းၺႃးတူဝ်ၸဝ်ႈၵဝ်ႇ ပဵၼ်ၸိူဝ်းၼႆႉလူင်ၼႆတြႃး။ သၽႃႇဝတြႃး ဢၼ်လႂ်ပေႃႇမႃးၵေႃႈ ပဵၼ်သေ လူႉသေ ပဵၼ်သေ လူႉသေ ၵမ်း ပေႃးႁၼ်ဢၼ်မၼ်းမီးမၢၼ်ႇမႅၼ်ႈၸိုဝ်ႈၸႂ်ႈၼႆႉ မၼ်းတေဢိမ်ႇဢိူဝ်ႇမိူဝ်ႇၸၢၼ်ႈၸၢင်ၸႂ် ပေႃႇမႃးၼႆႉ။ တီႈၼၼ်ႈၵေႃႈတမ် တီႈၼႆႈၵေႃႈတႅင်း ဢူဝ်ႈ မၼ်းၵေႃႈမီးပဵၼ်ပဵၼ်လူႉလူႉ မၼ်းမိပ်ႇငႅၼ်းသေယူႇ ၵူႈၸူဝ်ႈၶၢဝ်းယၢမ်း။ ပေႃးသွၵ်ႈၸူဝ်ႈၽွင်းတူၺ်း ၶၼ်ႇထႃႇပဵၼ်လူႉယူႇ ပေႃးဢိမ်ႇဢိူဝ်ႇမိူဝ်ႇၸၢၼ်ႈၸၢင်ၸႂ် ပေႃႇမႃးၼႆႉ ယႃႇၽိုင်ၶျၢမ်း လူဝ်ႇသိုပ်ႇတူၺ်း ၶၼ်ႇထႃႇပဵၼ်လူႉၼၼ်ႉ ႁႂ်ႈမၼ်းသမ်ႉပေႃးသုတ်း ၸင်ႇတေယဝ်ႉတူဝ်ႈ။ ၺၢၼ်ႇဢၼ်ႁၼ်ၶၼ်ႇထႃႇပဵၼ်လူႉသုတ်းၼၼ်ႉ မၼ်းပူၼ်ႉဢွၵ်ႇသေ လေႃးၵၼႆႉၵႂႃႇၼၼ်ႉ ၺၢၼ်ႇဢၼ်ၼၼ်ႉ ႁၼ်ဢၼ်ဢမ်ႇမီး ပဵၼ်ပဵၼ်လူႉလူႉၼႃႇ။ မိူဝ်ႈယၢမ်း လေႃးၵုတ်ႉတရႃႇမၵ်ႉ ၺၢၼ်ႇၽူဝ်ႇၺၢၼ်ႇပေႃႇမႃး တီႈဢူၵ်းတီႈၸႂ်ႁဝ်းၼၼ်ႉ ယၢမ်းၼၼ်ႉႁၼ်ၼိပ်ႉပၢၼ်ႇၼႃႇ ဢမ်ႇႁၼ်ပဵၼ်လူႉ။ ဝိပသ်သၼႃႇၺၢၼ်ႇၼႆႉ ႁၼ်ၶၼ်ႇထႃႇပဵၼ်လူႉ၊ လေႃးၵုတ်ႉတရႃႇမၵ်ႉၺၢၼ်ႇၼၼ်ႉ သမ်ႉႁၼ်ၼိပ်ႉပၢၼ်ႇ မၼ်းဢမ်ႇႁၼ်ပဵၼ်လူႉ ယၢမ်းၼၼ်ႉ။ မိူဝ်ႈယၢမ်းမၵ်ႉၺၢၼ်ႇၽူဝ်ႇၺၢၼ်ႇပေႃႇမႃးၼၼ်ႉ မၼ်းႁၼ်ၼိပ်ႉပၢၼ်ႇၼႃႇ။ ႁဝ်းႁဵတ်းၵၢၼ်တြႃး ဢၼ်ဝႃႈလူဝ်ႇလႆႈႁဵတ်းထိုင်တီႈလႂ် လူဝ်ႇတူၺ်းၶၼ်ႇထႃႇပဵၼ်လူႉ။ ၼိုင်ႈ ႁၼ်ၶၼ်ႇထႃႇပဵၼ်လူႉ၊ သွင် ႁၼ်ၶၼ်ႇထႃႇပဵၼ်လူႉပေႃးၸၢၼ်ႈ၊ သၢမ် ႁၼ်ၶၼ်ႇထႃႇပဵၼ်လူႉပေႃးသုတ်း ၸင်ႇတေယဝ်ႉတူဝ်ႈ။ ၵွပ်ႈမၼ်းႁၼ်ထိုင်ၶၼ်ႇထႃႇပဵၼ်လူႉသုတ်းယဝ်ႉႁေ ၼႆၵေႃႈ ပဵၼ်သေႃးတႃႇပၼ်ႇယဝ်ႉၼႆၶႃႈၼႆႉ။ မၼ်းတူၺ်းလႄႈ တီႈၼႂ်းဢူၵ်းၼႂ်းၸႂ်မၼ်းၼႆႉ မၼ်းတေႁၼ်ၶၼ်ႇထႃႇပဵၼ်လူႉ ၸႅင်ႈလႅင်းလီလိူဝ်သေ မိူဝ်ႈပႆႇႁူပ်ႉထူပ်းတြႃးၼၼ်ႉၼႆႉ။ သေႃးတႃႇပၼ်ႇၼႆႉ ဢမ်ႇၸႂ်ႈလႆႈဝႃႈ တေမႃးတႅမ်ႈလိၵ်ႈ တိတ်းယူႇတီႈၼႃႈၽၢၵ်ႇ ဢမ်ႇၸႂ်ႈၵူၺ်း။ ၺၢၼ်ႇတၢင်းၼႂ်းမၼ်း မၼ်းပႅၵ်ႇပိူင်ႈၵၼ်ၵႂႃႇၼၼ်ႉ။ သေႃးတႃႇပၼ်ႇၼႆႉ မီးယူႇသၢမ်မဵဝ်း။ မဵဝ်းၼိုင်ႈၼၼ်ႉ ၼိုင်ႈၼၼ်ႉ ဢေႇၵပီႇၸီႇ သေႃးတႃႇပၼ်ႇဝႃႈ ၸိူဝ်ႉၽၼ်းတႃႇတေလႆႈမႃး ၵိူတ်ႇၵႄႇၸဵပ်းတၢႆထႅင်ႈၼႆႉ မီးထႅင်ႈၸၢတ်ႈၼိုင်ႈၵူၺ်းယဝ်ႉ။ သွင်ၼၼ်ႉသမ်ႉ ၵေႃးလင်ႇၵေႃးလ သေႃးတႃႇပၼ်ႇ တေလႆႈၵိူတ်ႇတၢႆထႅင်ႈ သွင်ၸၢတ်ႈထိုင်သၢမ်ၸၢတ်ႈ။ တီႈၼႂ်းလိၵ်ႈၼႂ်းမိူင်းမၢၼ်ႈၼႆႉတႄႉ ၼႄမၢင်ပပ်ႉမၢင်ပပ်ႉ ၼႄဝႃႈ သွင်ၸၢတ်ႈတေႃႇႁူၵ်းၸၢတ်ႈဝႃႈ ၸွမ်းၼင်ႇဢိၼ်ႇတြေႇမၼ်း ၶွင်ၶဝ်ဝႃႈၸိူင်ႉၼၼ်။ ႁၼ်ၼႂ်းၽၢႆႇထႆးၸိူဝ်းၼႆႉတႄႉ ႁၼ်ၼႂ်းပိတၵၢတ်ႈၼၼ်ႉၼႃႇ ၽြႃးပဵၼ်ၸဝ်ႈတႅၵ်ႈၼႄ ဢုပမႃႇ မိူၼ်ၸိူင်ႉၼင်ႇ ပဵၼ်ၼမ်ႉသမုတ်ႉတရႃႇၼၼ်ႉ ဢဝ်ဢွၵ်ႇမႃး 2 မဵတ်ႉ 3 မဵတ်ႉ မွၵ်ႈၶႃႈၼၼ်ႉၵူၺ်း။ ၵေႃႈႁၼ်ၼႂ်းလိၵ်ႈထႆးၸိူဝ်းၼႆႉဝႃႈ သွင်ၸၢတ်ႈတေႃႇထိုင်သၢမ်ၸၢတ်ႈၼႆႉ ၵေႃးလင်ႇၵေႃးလ သေႃးတႃႇပၼ်ႇၼႆႉ။ ၶေႃႈထီႉသၢမ်ၼၼ်ႉသမ်ႉ ပဵၼ် သတ်ႉတၶတ်ႉတုင်ႇ ပရမ သေႃးတႃႇပၼ်ႇၼႆႉ။ သေႃးတႃႇပၼ်ႇဢၼ်ၼၼ်ႉ တီႈၼႃႈမၼ်း လူဝ်ႇလႆႈၵႂႃႇထႅင်ႈၸဵတ်းၸၢတ်ႈ ၵေႃႈၵိူတ်ႇၵႄႇၸဵပ်းတၢႆၼႆႉ။ ၵေႃႉလႂ်မၼ်းႁူပ်ႉထူပ်းႁၼ်ထိုင်မၵ်ႉၽူဝ်ႇယဝ်ႉၼႆႉ မၼ်းၽွၼ်းလီမၼ်းယႂ်ႇၼႃႇ။ ၸေးၸိမ်ႇၶွင် သၸ်ႉၸႃႇဝတေး ၼႂ်းမိူင်းၵူၼ်းၼႆႉလႄႈသင် ၸေးၸိမ်ႇမိူၼ်ပဵၼ်ၶွင်ၶုၼ်ၽီ သၸ်ႉၸႃႇၶဝ် တီႈမိူင်းၽီၸိူဝ်းၼႆႉသင် တေမႃးသူႉ တေမႃးတႅၵ်ႈၼိူင်းၵၼ် ၽူႈဢၼ်ႁူပ်ႉထူပ်းသေႃးတႃႇပတ်ႉတိမၵ်ႉၽူဝ်ႇၼႆႉ ဢမ်ႇလႆႈ။ ၽူႈဢၼ်ပဵၼ်သေႃးတႃႇပၼ်ႇ မၼ်းမီးၸေးၸိမ်ႇယႂ်ႇလိူဝ်သေ ၶုၼ်သၸ်ႉၸႃႇဝတေးၸိူဝ်းၼၼ်ႉ။ ၵေႃႉလႂ်မၼ်းပႆႇဝႃႈႁူပ်ႉထူပ်း သေႃးတႃႇပတ်ႉတိမၵ်ႉၽူဝ်ႇ ပေႃးၼႆ ၽၵ်းတူငရၢႆးယင်းပိုတ်ႇဝႆႉယူႇ ဢပႄႇသီႇၽုင်ႇၼၼ်ႉ။ ၵေႃႉဢၼ်မၼ်းႁူပ်ႉထူပ်းသေႃးတႃႇပတ်ႉတိမၵ်ႉၽူဝ်ႇယဝ်ႉ ပဵၼ်သေႃးတႃႇပၼ်ႇယဝ်ႉၼႆႉ မၼ်းပူၼ်ႉလွတ်ႈဢပႄႇသီႇၽုင်ႇယဝ်ႉၵမ်းၼႆႉ။ မၼ်းတိုၼ်ႇမႃးၵၢင်ၶိုၼ်းၼႆၵေႃႈ ဢေႃႈ ၵဝ်ၼႆႉ ဢမ်ႇမီးယဝ်ႉ ၸိူဝ်ႉၽၼ်းတႃႇတေတူၵ်းဢပႄႇသီႇၽုင်ႇၼၼ်ႉၼႆ မၼ်းၸူမ်းတီႈဢူၵ်းတီႈၸႂ်မၼ်း။ လီႁဵတ်းတႄႉတႄႉ တြႃးၼႆႉ လီႁဵတ်းတႄႉတႄႉ။ ၽူႈဢၼ်ႁူပ်ႉထူပ်းႁၼ်ထိုင်သေႃးတႃႇပတ်ႉတိမၵ်ႉၽူဝ်ႇယဝ်ႉသေ ပဵၼ်သေႃးတႃႇပၼ်ႇယဝ်ႉသေ ဢမ်ႇတႄႇၼႃႈႁိူၼ်းလႆႈ ဢမ်ႇၸႂ်ႈ၊ မၼ်းၵေႃႈတႄႇၼႃႈႁိူၼ်းလႆႈယူႇ။ ၸႂ်ၵႃႇမရႃႇၵ ၸႂ်တေႃးသၵေႃႈ ယင်းမီးယူႇတီႈၼႂ်းဢူၵ်းၼႂ်းၸႂ်မၼ်း။ ၵိလေႇသႃႇၸိူဝ်းလႂ် ပႆႇပႃးတႅပ်းၶၢတ်ႇလႆႈၼႃႇ မၼ်းၵေႃႈယင်းၵႆႉၵႆႉပေႃႇယူႇ။ ၵူၺ်းၼႃႇ ပေႃႇမႃးသေတႃႉၵေႃႈယႃႇၼႆ တူၼ်ႈထႅဝ်မၼ်းပဵၼ်ပွတ်းၼႆႉ မၼ်းဢမ်ႇမိူၼ်ၸိူဝ်းပဵၼ်ပုထုၸၼ်ႇၼႃႇ။ ၸိူဝ်းယင်းပဵၼ်ပုထုၸၼ်ႇ ပႆႇပႃးႁူပ်ႉထူပ်းတြႃးၼၼ်ႉတႄႉ မၵ်ႉၽူဝ်ႇၼၼ်ႉတႄႉ ပေႃးထႅဝ်ၵိလေႇသႃႇပဵၼ်မႃးပေႃးၼႆ ဢူဝ်ႈ မၼ်းယၢဝ်းတႄႉယၢဝ်းဢႃႈ။ ပေႃးၸႂ်ၽူင်ႉပိဝ်ၼႆ ၸႂ်ၽူင်ႉပိဝ်ယဝ်ႉ ၽူင်ႉပိဝ်ထႅင်ႈ ၽူင်ႉပိဝ်ယဝ်ႉ ၽူင်ႉပိဝ်ထႅင်ႈ ၸႂ်ၽူင်ႉပိဝ်ယဝ်ႉ ၽူင်ႉပိဝ်ထႅင်ႈ သၢႆပဵၼ်မၼ်း မၼ်းယၢဝ်းၼႃႇ ထႅဝ်ပဵၼ်မၼ်းၼႃႇ။ ပေႃးပဵၼ်သေႃးတႃႇပၼ်ႇၼႆ ထႅဝ်ပဵၼ်မၼ်း ၵိလေႇသႃႇ